မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸဵမ်မိူဝ်ႈဝႆႉ တွၼ်ႈ 61 ၶႃႈၼေႃႈ။ တူဝ်ၽႅတ်ႈသဵင်ၶၢတ်ႇ ပ ၽႅတ်ႈ ၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ မၼ်းၽႅဝ်မႃးတွၼ်ႈ ၵ တိုတ်ႉ ပ ၽႅတ်ႈ ၶႃႈၼေႃႈ။ ၽႅဝ် ၵ တိုတ်ႉ 1 ပ ၽႅတ်ႈ။ ၵ တိုတ်ႉ 1 ပ ၽႅတ်ႈၼႆႉ သဵင်မၼ်းဢွၵ်ႇၸိူင်ႉႁိုဝ်ၼႆ မႃးဝႃႈတူၺ်းၸွမ်းၵၼ်ၼႃႇၼေႃႈ။ ၵ တိုတ်ႉ ပ ၽႅတ်ႈ ၵု။ ၵ တိုတ်ႉ ပ ၽႅတ်ႈ ယၵ်း ၵုပ်ႇ။ ၵ တိုတ်ႉ ပ ၽႅတ်ႈ ယၵ်းၸမ်ႈ ၵုပ်ႈ။ ၵ တိုတ်ႉ ပ ၽႅတ်ႈ ၸမ်ႈၼႃႈ ၵုပ်း။ ၵ တိုတ်ႉ ပ ၽႅတ်ႈ ၸမ်ႈတႂ်ႈ ၵုပ်ႉ။ ၵ တိုတ်ႉ ပ ၽႅတ်ႈ ယၵ်းၶိုၼ်ႈ ၵုပ်ႊ။ ၵုပ် ၵုပ်ႇ ၵုပ်ႈ ၵုပ်း ၵုပ်ႉ ၵုပ်ႊ။ ၶ တိုတ်ႉ ပ ၽႅတ်ႈ ၶုပ်။ ၶ တိုတ်ႉ ပ ၽႅတ်ႈ ယၵ်း ၶုပ်ႇ။ ၶ တိုတ်ႉ ပ ၽႅတ်ႈ ယၵ်းၸမ်ႈ ၶုပ်ႈ။ ၶ တိုတ်ႉ ပ ၽႅတ်ႈ ၸမ်ႈၼႃႈ ၶုပ်း။ ၶ တိုတ်ႉ ပ ၽႅတ်ႈ ၸမ်ႈတႂ်ႈ ၶုပ်ႉ။ ၶ တိုတ်ႉ ပ ၽႅတ်ႈ ယၵ်းၶိုၼ်ႈ ၶုပ်ႊ။ ၶုပ် ၶုပ်ႇ ၶုပ်ႈ ၶုပ်း ၶုပ်ႉ ၶုပ်ႊ။ င တိုတ်ႉ ပ ၽႅတ်ႈ ငုပ်။ င တိုတ်ႉ ပ ၽႅတ်ႈ ယၵ်း ငုပ်ႇ။ င တိုတ်ႉ ပ ၽႅတ်ႈ ယၵ်းၸမ်ႈ ငုပ်ႈ။ င တိုတ်ႉ ပ ၽႅတ်ႈ ၸမ်ႈၼႃႈ ငုပ်း။ င တိုတ်ႉ ပ ၽႅတ်ႈ ၸမ်ႈတႂ်ႈ ငုပ်ႉ။ င တိုတ်ႉ ပ ၽႅတ်ႈ ယၵ်းၶိုၼ်ႈ ငုပ်ႊ။ ငုပ် ငုပ်ႇ ငုပ်ႈ ငုပ်း ငုပ်ႉ ငုပ်ႊ။ ၶၢမ်ႈမႃးတွၼ်ႈတၼေႃႈ။ တ တိုတ်ႉ ပ ၽႅတ်ႈ တုပ်။ တ တိုတ်ႉ ပ ၽႅတ်ႈ ယၵ်း တုပ်ႇ။ တ တိုတ်ႉ ပ ၽႅတ်ႈ ယၵ်းၸမ်ႈ တုပ်ႈ။ တ တိုတ်ႉ ပ ၽႅတ်ႈ ၸမ်ႈၼႃႈ တုပ်း။ တ တိုတ်ႉ ပ ၽႅတ်ႈ ၸမ်ႈတႂ်ႈ တုပ်ႉ။ တ တိုတ်ႉ ပ ၽႅတ်ႈ ယၵ်းၶိုၼ်ႈ တုပ်ႊ။ တုပ် တုပ်ႇ တုပ်ႈ တုပ်း တုပ်ႉ တုပ်ႊ။ ဢ တိုတ်ႉ ပ ၽႅတ်ႈ ဢုပ်။ ဢ တိုတ်ႉ ပ ၽႅတ်ႈ ယၵ်း ဢုပ်ႇ။ ဢ တိုတ်ႉ ပ ၽႅတ်ႈ ယၵ်းၸမ်ႈ ဢုပ်ႈ။ ဢ တိုတ်ႉ ပ ၽႅတ်ႈ ၸမ်ႈၼႃႈ ဢုပ်း။ ဢ တိုတ်ႉ ပ ၽႅတ်ႈ ၸမ်ႈတႂ်ႈ ဢုပ်ႉ။ ဢ တိုတ်ႉ ပ ၽႅတ်ႈ ယၵ်းၶိုၼ်ႈ ဢုပ်ႊ။ ဢုပ် ဢုပ်ႇ ဢုပ်ႈ ဢုပ်း ဢုပ်ႉ ဢုပ်ႊ ၼႆၶႃႈ။ ၵမ်းၼႆႉ ၶႅပ်းႁၢင်ႈမၼ်း မီးၸိူင်ႉႁိုဝ်ၼႆ ၼႆႉပဵၼ်ႁၢင်ႈၵုပ်ႉၶႃႈၼေႃႈ။ ၵုပ်ႉမိူင်းၼွင်ၶႃႈယဝ်ႉ၊ ၵုပ်ႉယေႃးမိူင်းၼွင်ၶႃႈယဝ်ႉ။ ၵုပ်ႉၼႆႉ ႁဵတ်းႁိုဝ်လေႃးတူဝ်မၼ်းၼႃႇၼႆ ၵ တိုတ်ႉ ပ ၽႅတ်ႈ ၸမ်ႈၼႃႈ ၵုပ်း ၼႆ ႁဵတ်းၸိူင်ႉၼႆလေႃးၼေႃႈ။ ၵ တိုတ်ႉ ပ ၽႅတ်ႈ ၸမ်ႈၼႃႈ ၵုပ်း ၼႆ ႁဵတ်းၸိူင်ႉၼႆလေႃး။ ဢဝ်မႃးတူတူၺ်း တွၼ်ႈၽိုၵ်းတူမၼ်းၵမ်းၼႆႉ။ ပ တၢင်ႇၶၢတ်ႇၵႅၼ် ပီ၊ ၵ တိုတ်ႉ သွင် ၺ ၽႅတ်ႈ ယၵ်းၸမ်ႈ ၵူၺ်ႈ၊ ပီၵူၺ်ႈၽႆး၊ ၶိုၼ်းၸမ်ႈၼႃႈ ၽႆး၊ ပီၵူၺ်ႈၽႆး။ ႁ တိုတ်ႉ ပ ၽႅတ်ႈ ယၵ်း ႁုပ်ႇ၊ ပီၵူၺ်ႈၽႆးႁုပ်ႇ။ ႁ ဢေႇ တၢင်ႇ ဝ ၽႅတ်ႈ ယၵ်း ႁဵဝ်ႇ၊ ဝ ၵႆႇ ၶိုၼ်းၸမ်ႈတႂ်ႈ ဝႆႉ၊ ႁဵဝ်ႇဝႆႉ။ ထ တိုတ်ႉ ပ ၽႅတ်ႈ ၸမ်ႈတႂ်ႈ ထုပ်ႉ၊ ႁဵဝ်ႇဝႆႉထုပ်ႉ။ ယ တိုတ်ႉ ပ ၽႅတ်ႈ ၸမ်ႈတႂ်ႈ ယုပ်ႉ၊ ႁဵဝ်ႇဝႆႉထုပ်ႉယုပ်ႉ။ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ သ မ ၽႅတ်ႈ ၸမ်ႈတႂ်ႈ သမ်ႉ၊ ၼမ်ႉသမ်ႉ။ မ သႂ်ႇ ၸမ်ႈၼႃႈ မႃး၊ ၼမ်ႉသမ်ႉမႃး။ လ တိုတ်ႉ ပ ၽႅတ်ႈ ယၵ်း လုပ်ႇ၊ ၼမ်ႉသမ်ႉမႃးလုပ်ႇ။ ႁ တိုတ်ႉ ပ ၽႅတ်ႈ ယၵ်းၸမ်ႈ ႁုပ်၊ ဢ ဝ ၽႅတ်ႈ ဢဝ်၊ ႁုပ်ဢဝ်။ ဢ မ ၽႅတ်ႈ ယၵ်း ဢမ်ႇ၊ ႁုပ်ဢဝ်ဢမ်ႇ။ လ ၵႆႇ ၶိုၼ်း ယၵ်းၸမ်ႈ လႆႈ၊ ႁုပ်ဢဝ်ဢမ်ႇလႆႈ။ ယ သႂ်ႇ ယၵ်း ယႃႇ၊ ဢေ သႂ်ႇ ပ ပေ၊ ယႃႇပေ။ ဢ တိုတ်ႉ ပ ၽႅတ်ႈ ယၵ်း ဢုပ်ႇ၊ ယႃႇပေဢုပ်ႇ။ တ သႂ်ႇ ၸမ်ႈတႂ်ႈ တ၊ ယႃႇပေဢုပ်ႇတ။ ပီၵူၺ်ႈၽႆးႁုပ်ႇ၊ ႁဵဝ်ႇဝႆႉထုပ်ႉယုပ်ႉ၊ ၼမ်ႉသမ်ႉမႃးလုပ်ႇ၊ ႁုပ်ဢဝ်ဢမ်ႇလႆႈ၊ ယႃႇပေဢုပ်ႇတ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူမၼ်း တွၼ်ႈ 61 သုတ်းယဝ်ႉတီႈၼႆႈၶႃႈ။ ၵေႃႈ ဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 62 ၶႃႈ။ မႂ်ႇသုင်ၶႃႈ။